ၽၢၼ်တုတ်ႉဢႃႉယွင်ႇ မီးႁႃႈပိူင်။ ပွတ်းၽၢၼ်တုတ်ႉဢႃႉယွင်ႇ ပေႃးဢသၢၵ်ႈပိူၼ်ႈတၢႆ ဢသၢၵ်ႈႁဝ်းတေပွတ်း ပေႃးလၵ်ႉၶူဝ်းၶွင်ပိူၼ်ႈ ႁဝ်းတေၵွတ်းၽၢၼ်ၼေႃႈ။ ပေႃးၵူတ်ႉၽူဝ်ၵူတ်ႉမေးပိူၼ်ႈ တေပဵၼ်တုတ်ႉၼေႃႈ လၵ်းသိုဝ်ႈသိုဝ်ႈဢေႃႈ ၼၼ်ႉပဵၼ်ဢပျတ်ႈမၼ်းၼေႃႈ။ ၵမ်းၼႆႉ ပေႃးၵႆႉပႅတ်ႉၵႆႉလႅၼ်ပိူၼ်ႈၼၼ်ႉ တေဢႃႉၼၼ်ႉၼႃႇ ပွတ်းၽၢၼ်တုတ်ႉဢႃႉယွင်ႇ။ ဢၼ်ယွင်ႇၼႆႉ ယွၼ်ႉပိူဝ်ႈ ဢပျတ်ႈႁဝ်းသူႇယႃႈၵိၼ်လဝ်ႈၼၼ်ႉၼေႃႈ။ ပူၼ်ႉတူၺ်းလီလီ ပေႃးၵိၼ်လဝ်ႈၼႆ မၼ်းလီႁႃႉ မၼ်းလူင်လိုမ်းပႅတ်ႈမူတ်းဢႃႉ။ တၢင်းၵူဝ်တၢင်းဢၢႆၵေႃႈ ဢမ်ႇမီးဢႃႉၼႃႇ။ ၼႆႉ ၽြႃးပဵၼ်ၸဝ်ႈႁေႃးမႃး ပေႃးလၢတ်ႈၼႃႇဝႃႈ ၵမ်ႈၼမ်ႁဝ်း ပဵၼ်ဢပျတ်ႈ ယွၼ်ႉပိူဝ်ႈတြႃးၵႂႃႇပႅတ်ႈဢႃႉ။ ပေႃးၵႂႃႇၶဝ်ႈတြႃးၵမ်ႇမထၢၼ်းၼႆ ယွင်ႇဝႃႈၼႆ ၵႆႉငိၼ်းၼႆၼႃႇ။ ၶဝ်ႁဝ်းဢမ်ႇႁူႉ တြႃးၼႆႉ မၼ်းႁဵတ်းႁႂ်ႈယွင်ႇၵူၼ်းႁၢႆတူၺ်းဢဝ် မႄႈတႃႉၼႆႉ တၢႆၵႂႃႇၼႂ်းၸွင်ႈၼႆႉ။ မိူဝ်ႈယၢမ်းၼၼ်ႉ မၼ်းပဵၼ်ၵူၼ်းယွင်ႇတႆးႁူၺ်ႈသွႆးဢေႃႈ မႄႈတႃႉ မႄႈထဝ်ႈတႃႉၼၼ်ႉၼႃႇ။ ၶိုၼ်ႈႁူၺ်ႈလူင်းလွႆ ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇလႆႈ မႄႈတႃႉၼၼ်ႉ မၼ်းယွင်ႇၼၼ်ႉ။ ၽိူဝ်ႇၵမ်းလိုၼ်းမႃး ၶဝ်ႈတြႃးတီႈၵမ်ႇမထၢၼ်းမႆႉၼိဝ်ႉႁဝ်းၼႆႉ ဢဝ်ယွင်ႇႁၢႆ ၵျၢင်ႉတြႃးသၽေႃးလႆႈ လေႃးၵီႇၺၢၼ်ႇ လႆႈၶႅၼ်းဝႃႈၼႆ တၢႆၵႂႃႇၼႂ်းတြႃး တၢႆလီလီၼႂ်းၵမ်ႇမထၢၼ်းၼႆႉ ႁၼ်လူးၼေႃႈ။ မၼ်းပဵၼ်ၵူၼ်းယွင်ႇ မိူဝ်ႈယၢမ်းၼၼ်ႉ ႁူဝ်ၸႂ်မၢၼ်ႇၼၼ်ႉၼႃႇ။ ၽိူဝ်ႇမႃးၶဝ်ႈတြႃးၼႆႉ လီၵႂႃႇ ႁဝ်းဢမ်ႇပေႃးလၢတ်ႈယဝ်ႉ။ ၵမ်းၼႆႉ တူၺ်းဢဝ်ထႅင်ႈ ပိုၼ်းၼၢင်းပတႃႇသႃႇလီၼႆႉ ၶႆႈၼႄပွတ်းပွတ်းၵႂႃႇၼေႃႈ မႅၼ်ႈလုၵ်ႈဢွၼ်ႇဢိတ်း။ မိူဝ်ႈၽြႃးပဵၼ်ၸဝ်ႈ မီးတူဝ်မီးၸႂ် ၽြႃးပဵၼ်ၸဝ်ႈယူႇသဝ်းၼႂ်းမိူင်းသႃႇဝတ်ႉထိ ၼိူဝ်ၵျွင်းလူင်ၸေႇတဝုၼ်ႇ ၵျွင်းသထေးဢၼႃႇထပိၼ်ႇ လူႇတၢၼ်းဝႆႉ မိူဝ်ႈယၢမ်းၼင်ႇၼၼ်။ ၼႂ်းမိူင်းသထေး ၼႂ်းမိူင်းသႃႇဝတ်ႉထိၼၼ်ႉ မီးလုၵ်ႈသထေးၵေႃႉၼိုင်ႈ ႁၢင်ႈလီၼႃႇ တၵႃႇၶဝ်ဝႃႈ မေႃလုမ်းလႃးၽြႃးတြႃးသင်ႇၶႃႇ ပႃးဝႃႇသၼႃႇ ၵႆႉလူႇၵႆႉတၢၼ်းလၵ်းလႅမ် ထိုင်ဢႃႇယုဢသၢၵ်ႈ 16 17 မႃးယဝ်ႉၼႆ ၽူႈသႃႇပၢၼ်ဢွၼ်ႇပိူၼ်ႈ မီးဝႆႉတီႈၵၼ် သမ်ႉၵႂႃႇႁၵ်ႉမႅၼ်ႈ ၶႃႈၸႂ်ႉၵူၼ်းသွႆ တီႈၼႂ်းႁိူၼ်းၶဝ်ၶိုၼ်းၼႆ တၵႃႇၶဝ်ဝႃႈ ႁၵ်ႉမႅၼ်ႈ ၶႃႈၸႂ်ႉၵူၼ်းသွႆ ၼႂ်းႁိူၼ်းၶဝ်ၶိုၼ်းသေယဝ်ႉၼႆ လၵ်ႉၵၼ်ဢွၵ်ႇပၢႆႈႁိူၼ်းၵႂႃႇ။ ဢေႃႈ လၵ်ႉၵၼ်ၵႂႃႇယူႇ ၸမ်ဝဵင်း ၸမ်ဝၢၼ်ႈႁေ ၵႂႃႇႁဵတ်းသုမ်ႉဢၼ်ႁေလႄႈ ယူႇမူၼ်ႈၸွမ်းၵၼ် ပီယၢဝ်းၶၢဝ်းႁိုင်မႃးၼႆ ႁႂ်ႈၸူဝ်းယဝ်ႉဢိတ်းၼေႃႈ။ တွင်ႉယႂ်ႇပုမ်လူင်မႃးၼၼ်ႉၼႃႇၼေႃႈ။ ၵမ်းၼႆႉ 9 လိူၼ်ၵေႃႈတဵမ် 10 လိူၼ်ၵေႃႈ သမ်ႇရဵတ်ႉတဵမ်ဢဝ် ၶုၵ်းၸႂ်လႆႈ ပေႃႈမႄႈၶႂ်ႈမိူဝ်းၵိူတ်ႇတၢင်းႁိူၼ်းတၢင်းယေး တီႈမိူင်းသႃႇဝတ်ႉထိၼႆဝႃႈ။ မေးမၼ်းမႆႈၽူဝ်မၼ်း ပီႈဢိူၺ်း မိူဝ်းသူင်ႇၼွင်ႉယိင်း တီႈမိူင်းႁဝ်းပုၼ်ႉၼႆၼႃႇ ႁဝ်းမိူဝ်းၵိူတ်ႇ မိူဝ်းလဵင်ႉလုၵ်ႈတီႈႁိူၼ်းႁဝ်း ၼႂ်းမိူင်းသႃႇဝတ်ႉထိပုၼ်ႉဢိူဝ်ႈၼႆ ၶွင်လၵ်ႉလုၵ်ႈမေးပိူၼ်ႈမႃး တေႁတ်းမိူဝ်းၼေႃႈ။ ၼွင်ႉဢိူၺ်း ပီႈဢမ်ႇႁတ်းမိူဝ်း ၵမ်းပေႃႈမႄႈၼွင်ႉ ဢဝ်ပီႈတၢႆၼႆ သင်သေၼၼ်ႉၼႃႇၼေႃႈ ပေႃးလၢတ်ႈၼမ်ဢေႃႈ။ မၼ်းၵေႃႈ ဢမ်ႇထွမ်ႇၵႂၢမ်းၽူဝ် ၽူဝ်ၵေႃႈဢမ်ႇမိူဝ်းသူင်ႇ မၼ်းၵေႃႈလၵ်ႉဢွၵ်ႇႁိူၼ်းမႃး မႃးၽႅဝ်ၵၢင်တၢင်း ၽူဝ်ၵေႃႈလမ်းမႃးၸွမ်းႁႃ ဢဝ်မႃးၵိူတ်ႇပႅတ်ႈၸွမ်းတၢင်းၵေႃႉၼႃႇ လုၵ်ႈၸၢႆးဢွၼ်ႇ ၶိုၼ်းၶျေႃးၶေးဢဝ်မိူဝ်းၵႂႃႇၶိုၼ်းတီႈဝၢၼ်ႈတီႈႁိူၼ်းၶဝ်ၶိုၼ်းႁေ ထိုင်ထိုင်မႃးမီးထႅင်ႈႁေၼႃႇ ပုမ်ယႂ်ႇတွင်ႉလူင်မႃးထႅင်ႈယဝ်ႉၼႆ မိူၼ်ၸိူင်ႉၵေႃႉၵမ်းၼႆႉ တၢင်းၶႂ်ႈမိူဝ်းၵိူတ်ႇတၢင်းႁိူၼ်းတၢင်းယေးထႅင်ႈယဝ်ႉ ၽူဝ်မၼ်းမီးႁိူၼ်း ၽူဝ်မၼ်းၵႂႃႇႁႃၽိုၼ်း မၼ်းၵေႃႈ တင်းလုၵ်ႈၸၢႆးဢွၼ်ႇမၼ်းႁေၼႆ ဢွၵ်ႇႁိူၼ်းၵႂႃႇထႅင်ႈယဝ်ႉ တေမႃးတၢင်းမိူင်းသႃႇဝတ်ႉထိ မႃးသူးတီႈပေႃႈတီႈမႄႈ ၶုၵ်းၸႂ်လႆႈပေႃႈမႄႈၼႃႇ ပေႃးဝႃႈတေၵိူတ်ႇလုၵ်ႈၼႆႉၵေႃႈ ငၢႆႈငၢႆႈဝႃႈ ဢမ်ႇတၼ်းၽႅဝ်တီႈမိူင်းသႃႇဝတ်ႉထိ ၽူဝ်ၵႂႃႇႁႃၽိုၼ်းမႃး မႃးႁႃႁဝ်းမႄႈလုၵ်ႈမေး ဢေႃႈ ဝႃႈမႃးလၵ်ႉမိူဝ်းထႅင်ႈယဝ်ႉၼႆၼႆ လမ်းၵႂႃႇၸွမ်းႁႃထႅင်ႈ တၵႃႇၶဝ်ဝႃႈ လမ်းၶိုတ်းလီလီ ၽိူဝ်ႇမႃးၽႅဝ်ၵၢင်ထိူၼ်ႇၼေႃႈၼႆ ၵၢင်ဝၼ်းၵေႃႈတူၵ်းလပ်းသိင်ႇၽိုတ်ႉမိုတ်ႈ ၽူၼ်လူင်လူမ်းလူင် ပႃႇရၼႃႇ တွင်ႉၵေႃႈၵႅၼ်ႇၼႆ တေၵိူတ်ႇလုၵ်ႈလႄႈလႄႈယဝ်ႉ ၸႂ်ႉၽူဝ်ၵႂႃႇႁႃၶႄႁႃၽိုၼ်း ၽူဝ်ၵႂႃႇႁႃၺႃးတီႈလွၼ်ပူၵ်ႇယဝ်ႉ ႁိုဝ် ပတ်ႉဢဝ်ငူးႁဝ်ႇသပ်းတၢႆၵႂႃႇယဝ်ႉ ၽူဝ်တၢႆ မေးၵေႃႈပႂ်ႉ ႁိုဝ်ၵေႃႈဢမ်ႇပႂ်ႉ ၵေႃႈပေႃးၵိူတ်ႇလုၵ်ႈဢွၼ်ႇ ပေႃးၵိူတ်ႇယဝ်ႉ ႁွပ်ႇၵေႃႈႁွပ်ႇ ဢၼ်တိဝ်ၵေႃႈတိဝ် ၵႂႃႇႁႃၶႆႈၸွမ်းၸဝ်ႈၽူဝ်မၼ်း ၽိူဝ်ႇၽႃႉပၢင်ႇမိူင်းလႅင်း ၵႂႃႇႁႃၶႆႈၺႃးၽူဝ်တၢႆပႅတ်ႈယဝ်ႉၼေႃႈ ပဵၼ်ပရိတေႇဝႁွင်ႉႁႆႈ ပဵၼ်တၢင်းပူႇတၢင်းမႆႈယဝ်ႉ တုၵ်ႉၶၸႂ်ယဝ်ႉ ၼၢင်းယိင်းၵိူဝ်းလီၸဝ်ႈၽူဝ်ၼႆႉၼေႃႈ တီႈပိုင်ႈတီႈဢိင်မီးလူးႁႆႈယဝ်ႉ ၵမ်းၼႆႉၵေႃႈ လႆႈမိူဝ်းၸူး ပေႃႈၵဝ်မႄႈၵဝ် ပီႈဢၢႆႈၵဝ် တီႈမိူင်းသႃႇဝတ်ႉထိၵႂႃႇၼႆ ႁိုဝ်ၵေႃႈႁိုဝ်ၼေႃႈ လိူတ်ႈၵေႃႈဢွၵ်ႇႁႂ်ႈၼႆ မႄႈလုၵ်ႈဢွၼ်ႇၼႃႇၼႃႇ ၵမ်းၼႆႉ တိဝ်ဢဝ်လုၵ်ႈ ၸုင်ဢဝ်ၶႅၼ်လုၵ်ႈၸၢႆးမၼ်းႁေ ႁွပ်ႇဢဝ်တင်းလုၵ်ႈလႅင်လႅင်မၼ်းႁေ မႃးႁွတ်ႈတီႈၽင်ႇၼမ်ႉမႄႈ ယွၼ်ႉပိူဝ်ႈၽူၼ်မႃးၼႆ ၼမ်ႉၼႆႉၼွင်း ပေႃးတေႁွပ်ႇၵႂႃႇတင်းသွင်ၵေႃႉၼႆ ႁမ်ႉတေဢမ်ႇဢႅပ်ႇပႄႉတေလွင်ႈၼႆ ၶျေႃးဢဝ်လုၵ်ႈၸၢႆးမၼ်း လုၵ်ႈၸၢႆးဢိူၺ်း ပႂ်ႉတၢင်းၽင်ႇၼႆႉၼႃႇမႄႈ ၸၢႆးပႂ်ႉၼႆႉၼႃႇ မႄႈတေဢဝ်ၼွင်ႉဢွၼ်ႇၵႂႃႇဝႆႉၽင်ႇၽၢႆႇပုၼ်ႉသေ တေမႃးႁပ်ႉလုၵ်ႈၸၢႆးၵဝ်ၶိုၼ်းၼႃႇ ယႃႇပေၵႂႃႇလႂ်ၼႃႇၼႆ သင်ႇလုၵ်ႈၸၢႆးမၼ်းၸိူင်ႉၼႆ ၵမ်းၼႆႉ ႁွပ်ႇဢဝ်လုၵ်ႈလႅင်မၼ်းၼႆႉ ၶၢမ်ႈၼမ်ႉမၼ်းၵႂႃႇ တၵႃႇႁဝ်း ၵႂႃႇၶျႃႉဝႆႉၼႂ်းၵွင်သၢႆးႁေ ၶိုၼ်းလူင်းၼမ်ႉမႃးႁိုဝ် ယူႇၼူၵ်ႉႁုင်ႉလူင်တူဝ်မၼ်း ထၢင်ႇဝႃႈၵွၼ်ႈၼိူဝ်ႉဝႃႈ လႅင်ၸိူင်ႉႁိုဝ် ဝိၼ်လူင်းမႃး မႃးသိတ်းဢဝ် ၵႃႈဢဝ် ၺႃးဢဝ် လုၵ်ႈၸၢႆးဢွၼ်ႇၼၼ်ႉ ဝိၼ်လူင်းၶိုၼ်ႈၼႂ်းၵၢင်ႁၢဝ်။ ဢၼ်ပဵၼ်ၼၢင်းပတႃႇသႃႇလီၼႆႉ တူၵ်းမိုဝ်းလိုပ်ႈၼူၵ်ႉၶႃႈၼႃႇ။ တူၵ်းမိုဝ်းလိုပ်ႈၼူၵ်ႉၵေႃႈ ၼူၵ်ႉၼႆႉဢမ်ႇပွႆႇ။ ဢၢႆႈၸၢႆးဢွၼ်ႇယူႇၽင်ႇၽၢႆႇပုၼ်ႉ ထၢင်ႇမႄႈမၼ်းႁွင်ႉဢႃႈ တၵႃႇၶဝ်ဝႃႈ တေလႆႈသင်ႇဝေႇတၼႃႇ။ ထၢင်ႇဝႃႈမၼ်းႁွင်ႉၵၢၼ်းယုင်ႈၵၢၼ်းယၢင်ႈ လူမ်းၼမ်ႉမႃး ဢဝ်ၼမ်ႉလွင်ႈဝႃႈပႅတ်ႈႁေ ၼမ်ႉဢဝ်ၼွင်းလွင်ႈဝႃႈ တၢႆၵႂႃႇပႅတ်ႈလႃႈ။ ၼႆႉၵေႃႈ ပဵၼ်ၼမ်ႉႁူၼမ်ႉတႃထႅင်ႈဢေႃႈ။ သေႃးၵပရိတေႇဝ ပႆႇယွင်ႈတၵႃႇၶဝ်ဝႃႈၼေႃႈ ၼၢင်းပတ်ႉတႃႇသႃႇတီႇၼႆႉ ၵမ်းၼႆႉ ၽူဝ်ၵေႃႈတၢႆ လုၵ်ႈၸၢႆးႁၵ်ႉ သွင်ၵေႃႉၵေႃႈတၢႆ ၵမ်းၼိုင်ႈသုတ်းမႃး ဢဝ်ၶဝ်ႈမိူဝ်းၼႂ်းမိူင်းသႃႇဝတ်ႉထိ မိူဝ်းၺႃးပုင်ႇၼႃးၵေႃႉႁေ ထၢမ်ထိုင်ပေႃႈမႄႈပီႈဢၢႆႈမၼ်း ပေႃႈလုင်း ပေႃႈမႄႈၶႃႈ ၵေႃႉၼႆႉၵေႃႉၼႆႉ ၸွင်ႇႁူႉၸၵ်းႁႂ်ႈလၢတ်ႈၼႄၸိုဝ်ႈပေႃႈမႄႈမၼ်း။ ၵမ်းၼႆႉ ပုင်ႇၼၢင်းၵေႃႈ တိုၵ်ႉၵႂႃႇ ပႃႇၸႃႉသၢင်းၶျူဝ်ႇ ၵႂႃႇ ဢၼ်ၼႆႉ ၵႂႃႇမႃႇသႃႇ ဢၼ်ပဵၼ်ပေႃႈမႄႈပီႈဢၢႆႈမၼ်းမႃးဝႆႉ။ ၼၢင်းလုၵ်ႉလႂ်မႃးၼႆဝႃႈ ၼၢင်းပႆႇႁူႉဝႃႈၼႆ ၼၼ်ႉဢမ်ႇႁၼ်ၼႆ ၵႂၼ်းၾႆးတိုၵ်ႉလုၵ်ႉယူႇၼႃႇၼႆ။ ဢၼ်ပဵၼ်ပေႃႈမႄႈၼၢင်းပီႈဢၢႆႈၼၢင်းၼႆႉ လုင်းႁူႉၸၵ်း မိူဝ်ႈဝႃးၼႆႉ ၽူၼ်လူင်လူမ်းလူင်ႁႅင်းၼႃႇလႄႈ ပတ်ႉဢဝ်ႁိူၼ်းၼႆႉ ၵူၼ်ႇဝႆႉလႄႈ တၢႆပႅတ်ႈတင်းသၢမ်ၵေႃႉယဝ်ႉၼႆ။ ၼၼ်ႉ တေႃႈလဵဝ် ပိူၼ်ႈတိုၵ်ႉၽဝ်ၾႆးမၼ်းယူႇၼႆ။ ပေႃးလႆႈငိၼ်းလုင်းပုင်ႇၼၢင်းလၢတ်ႈၼႆၵေႃႈ ဢဝ်လိုမ်းတူဝ်ၵႂႃႇဝႆႉလႄႈ ဢဝ်ယွင်ႇဢႃႇပႅတ်ႈၵမ်းလူင် တၵႃႇၶဝ်ဝႃႈ ၼႆႉမီးတႄႉၼႆၼႃႇ လၢတ်ႈပွတ်းပွတ်းၼႃႇ။ ၼႆႉမၼ်းဢမ်ႇပႆႇႁဵတ်းၵၢၼ်တြႃးလႄႈ ဢဝ်ယွင်ႇဝႃႈ ယွၼ်ႉပိူဝ်ႈဢမ်ႇပႆႇမေႃဝႆႉၸႂ်ၼႆ ဢဝ်ယွင်ႇဝႃႈပႅတ်ႈမူတ်းဢႃႈ။ ပေႃႈတၢႆ မႄႈတၢႆ ပီႈဢၢႆႈတၢႆ ၽူဝ်တၢႆ လုၵ်ႈသွင်ၵေႃႉတၢႆပႅတ်ႈမူတ်း ဝၼ်းလဵဝ်လႆႈၶိုၼ်းၼႆ တၵႃႇၶဝ်ဝႃႈ။ ၵမ်းၼႆႉ ၶူဝ်းလဵင်းၵေႃႈ ဢမ်ႇတၵ်းတူဝ် ယွင်ႇဢႅၼ်ႇၶဝ်ႈၸူႇ ႁွင်ႉၸွမ်းၸူႇၵႂၢင်ႈ ၵၢင်ဝၼ်းၵၢင်ဝဵင်းၼႆ မီးဝၼ်းၼိုင်ႈ ၽြႃးပဵၼ်ၸဝ်ႈလုၵ်ႉမႃးတဵမ်ၸဝ်ႉသေလႄႈ ဢဝ်တင်းသပ်ႉပိၺ်ႇၺုတၺၢၼ်ႇတေႃႇ တူၺ်းၼႂ်းသၸ်ႉၸဝလႃႇၼႆႉ မိူဝ်ႈၼႆႉၵေႃႈ လႆႈထုၵ်ႇၶျွတ်ႈဝေႇၼေႇယသတ်ႉတဝႃႇ ပုၵ်ႉၵူဝ်ႇၵေႃႉလႂ် မီးဝႆႉၸိူဝ်ႉမၵ်ႉၸိူဝ်ႉၽူဝ်ႇ ပုၵ်ႉၵူဝ်ႇၵေႃႉလႂ် မီးၵုသူဝ်ႇပႃႇရမီႇ ထုၵ်ႇလႆႈၶျွတ်ႈဢဝ်ၽႂ်လႂ်ၼႆ ဢဝ်သပ်ႉပိၺ်ႇၺုတၺၢၼ်ႇတေႃႇတူၺ်း တူၺ်းၵႂႃႇတူၺ်းမႃးယဝ်ႉ ၵႂႃႇႁၼ်မႅၼ်ႈၼၢင်းပတ်ႉတႃႇသႃႇတီႇၼႆႉ ယွင်ႇယွင်ႇဝႃႈဝႃႈသေလႄႈ ၵူၺ်းၵႃႈ တီႈပိုင်ႈဢိင်ဢမ်ႇမီး။ ၼၢင်းပတ်ႉတႃႇသႃႇတီႇၼႆႉ မီးဝႆႉၸိူဝ်ႉမၵ်ႉၸိူဝ်ႉၽူဝ်ႇ ၵုသူဝ်ႇပႃႇရမီႇ ၸၢတ်ႈၵွၼ်ႇဝၼ်းလင်လႄႈ ၵျၢင်ႉၵမ်တြႃးဝႆႉၼႆလႄႈ လိူဝ်သေၵဝ် ၽြႃးပဵၼ်ၸဝ်ႈ မၼ်းဢမ်ႇမီးတီႈပိုင်ႈတီႈဢိင်သင်ဢေႃႈၼႆ ၽြႃးပဵၼ်ၸဝ်ႈၸင်ႇဢဝ် ၸင်ႇတိၵ်ႉထၢၼ်ႇတီႈၼႂ်းၸႂ် ပွႆႇတၶူဝ်းသေၵႂႃႇ ႁူၺ်းႁွင်ႉဢဝ်မႃး ၼၢင်းပတ်ႉတႃႇသႃႇတီႇ ႁႂ်ႈမႃးတၢင်းၵျွင်း။ ၽွင်းယၢမ်းၼၼ်ႉ တီႈၵျွင်းဢၼ်ၶုၼ်ၶဝ် ၶုၼ်ႁေႃၶမ်း သထေးၶဝ် ရႁၢၼ်းၶဝ် သင်ႇၶႃႇၶဝ် ၸဝ်ႈၵူၼ်းႁိူၼ်းၵူၼ်းၼႆႉ ပႂ်ႉထွမ်ႇတြႃးၽြႃးပဵၼ်ၸဝ်ႈ ပဵၼ်ပၢင်တြႃးဝႆႉ ၼိူဝ်ၵျွင်းၸေႇတပုၼ်ႇၼၼ်ႉၼေႃႈ။ ၼၢင်းပတ်ႉတႃႇသႃႇတီႇၵေႃႈ ယွင်ႇယွင်ႇဝႃႈဝႃႈ ၶဝ်ႈဝၢင်းၵျွင်းမႃး မႃးတီႈပရိသတ်ႈ ပိူၼ်ႈတေထွမ်ႇတြႃး။ ၵမ်းၼႆႉ ပိူၼ်ႈႁၼ်မၼ်းမႃးၼႆ ယွၼ်ႉပိူဝ်ႈဢမ်ႇၼုင်ႈၶူဝ်း ပဵၼ်ၵူၼ်းယွင်ႇၼႆလႄႈ ပိူၼ်ႈၵေႃႈဢမ်ႇပၼ်ၶဝ်ႈ။ ၼၢင်းယွင်ႇ ယႃႇပေၶဝ်ႈမႃးၼႆ ပိူၼ်ႈလိုပ်ႈမၼ်း။ ၽြႃးပဵၼ်ၸဝ်ႈယိၼ်းသေ တၵႃႇၶဝ်တင်းမူတ်းတင်းသဵင်ႈ ယႃႇပေလိုပ်ႈမၼ်း၊ ၵဝ်ၸဝ်ႈႁွင်ႉမႃး ၼၼ်ႉ ၼွင်ႉယိင်းၵဝ် လုၵ်ႈယိင်းၵဝ် ပၼ်မၼ်းၶဝ်ႈမႃးသေလႄႈၼႆ ပိူၼ်ႈၵေႃႈပွႆႇမၼ်းၶဝ်ႈမႃး မႃးယူႇၼႂ်းၵႄႈၵၢင်ပိူၼ်ႈယဝ်ႉ။ သူၽႅဝ်ၵေႃႈႁႆႈ ၵမ်းၼႆႉ ၽြႃးပဵၼ်ၸဝ်ႈ ပၼ်ဢမႃႇသတိတြႃးမၼ်း၊ ၼွင်ႉယိင်းၵဝ် ၼၢင်းပတ်ႉတႃႇသႃႇလီႇ လုၵ်ႈယိင်းၵဝ် ယႃႇပေႁႆႈ ဝႆႉသတိလႄႈၼႆ။ ပေႃးလႆႈငိၼ်းသဵင်ၽြႃး တြႃးၽြႃးပဵၼ်ၸဝ်ႈ ႁေႃးပၼ်ပွတ်းပွတ်းတွၼ်ႈၼၼ်ႉ မွၵ်ႈၵႃႈၼႆႉ ဢဝ်ယွင်ႇမၼ်းႁၢႆၵႂႃႇ တၵႃႇၶဝ်ဝႃႈၼေႃႈ၊ ဢဝ်ယွင်ႇမၼ်းႁၢႆၵႂႃႇသေယဝ်ႉၼႆ ၼႅတ်ႈၼင်ႈလူင်းၵမ်းလဵဝ် မၼ်းၼုင်ႈၶူဝ်းၼႃႇၼေႃႈ လီဢၢႆပိူၼ်ႈ။ ၵမ်းၼႆႉ ပုင်ႇၼႃးၵလႃးၼႃႇ ဢၼ်ပိူၼ်ႈဝႆပွတ်းၼိူဝ်ၼၼ်ႉ ဢဝ်ယိုၼ်ႈပၼ်မၼ်း ဢဝ်ထိုမ်ႈပၼ်မၼ်းၵေႃႈ ဢဝ်ႁူမ်ႇဢဝ်တူင်း ဢဝ်ဝႆသေ ယုၵ်ႉမိုဝ်းဝႆႈသႃႇ ၽြႃးပဵၼ်ၸဝ်ႈတီႈၶႃႈ ဢီးလူၶႃႈ တၵႃႇမသေၵမ်း၊ ၶႅၼ်းတေႃႈ ႁႂ်ႈၽြႃးပဵၼ်ၸဝ်ႈ ႁႂ်ႈပဵၼ်တီႈပိုင်ႈဢိင်ၶႃႈၼၢင်းသေၵမ်း။ ၶႃႈၼၢင်းၼႆႉ တုၵ်ႉၶၼႃႇ၊ ပေႃႈတၢႆ မႄႈတၢႆ ပီႈဢၢႆႈတၢႆ ၽူဝ်ၵေႃႈတၢႆ လုၵ်ႈၸၢႆးသွင်ၵေႃႉၵေႃႈတၢႆတီႈၶႃႈ။ ၶႃႈၼၢင်းၼႆႉ တုၵ်ႉၶမႆႈၸႂ်ၶီၸႂ်ၼႃႇ။ ၶႅၼ်းတေႃႈ ၽြႃးပဵၼ်ၸဝ်ႈ ဢဝ်ၶႃႈၼၢင်းႁႂ်ႈပဵၼ်တီႈ လုၵ်ႈၼွင်ႉတပႄး ႁႂ်ႈၶႃႈၼၢင်းလႆႈပိုင်ႈဢိင်ၽြႃးပဵၼ်ၸဝ်ႈသေၵမ်းတီႈၶႃႈၼႆ။ ၽြႃးပဵၼ်ၸဝ်ႈၵေႃႈ ၸင်ႇႁေႃးပၼ်တြႃးမၼ်း လုၵ်ႈယိင်းၵဝ် ၼွင်ႉယိင်းၵဝ် ၼၢင်းပတ်ႉတႃႇသႃႇလီႇ ၵဝ်ၽြႃးပဵၼ်ၸဝ်ႈ ပဵၼ်တီႈပိုင်ႈဢိင်လုၵ်ႈယိင်းၵဝ်ယဝ်ႉ။ ဢဝ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ယႃႇပေၶီၸႂ် ယႃႇပေမႆႈၸႂ်ၼႃႇၼႆ ႁေႃးပၼ်တြႃး တၢင်ႇၸိူဝ်ႉတၢင်ႇပိူင် ၼမ်ၼႃႇၼေႃႈ။ ႁဝ်းဢမ်ႇပေႃးလၢတ်ႈယၢဝ်းၶၢဝ်းၵေႃႈ ဢမ်ႇပေႃးၶႂ်ႈမီးဢႃႈၼႃႇ။ ၵမ်းလိုၼ်းသုတ်းမႃး လႆႈတူဝ်လႆႈထွမ်ႇတြႃးၽြႃးပဵၼ်ၸဝ်ႈသေ ပရိတေႇဝသေႃးၵ လွင်ႈၶီၸႂ်မႆႈၸႂ်မၼ်းၵေႃႈ ၵၢင်ႉယၢၼ်ဝႆႉ ၸႂ်ၵတ်းယဵၼ် တူဝ်ၵတ်းယဵၼ်မႃးသေ ယွၼ်းႁဵတ်းပဵၼ်ၽိၵ်ႉၶုၼီႇမ ႁဵတ်းရႁၢၼ်းၼၢင်းယိင်းသေ ၵျၢင်ႉၵမ်ဝိပသ်သၼႃႇ ၽႃႇဝၼႃႇတြႃးၼၼ်ႉ တူၵ်းပဵၼ်သေႃးတႃႇပၼ်ႇ မိူဝ်ႈသုၵ်ႈတိၼ် ဢဝ်ၵွၵ်းၼမ်ႉ တွင်ႈႁႂ်ႈတီႈတိၼ်သၢမ်ၵမ်းသေ တူၵ်းပဵၼ်သေႃးတႃႇပၼ်ႇ။ ဝၢႆးၼႆႉ ၽြႃးပဵၼ်ၸဝ်ႈ သိုပ်ႇႁေႃးပၼ်တြႃးထႅင်ႈႁေ တေႃႇပေႃးပဵၼ်ရႁၢၼ်းတႃႇၵႂႃႇ။ ၼႆႉႁဝ်းၶႂ်ႈဝႃႈႁိုဝ်ၼႆ ယွၼ်ႉပိူဝ်ႈတြႃးလႄႈ ဢဝ်ယွင်ႇမၼ်းႁၢႆလၢႆၵႂႃႇလႄႈ လႆႈလီလႆႈပဵၼ် လႆႈၵတ်းလႆႈယဵၼ် ႁူပ်ႉထူပ်းႁၼ်မၵ်ႉၽူဝ်ႇၼိပ်ႉပၢၼ်ႇၵႂႃႇ။ ၵွပ်ႈပိူဝ်ႈၼႆ ႁဝ်းယႃႇပေၵူဝ်ပဵၼ်ယွင်ႇဝႃႈ တြႃးၼႆႉ မၼ်းႁဵတ်းႁႂ်ႈၵူၼ်းယွင်ႇ တြႃးၼႆႉ မၼ်းႁဵတ်းႁႂ်ႈယွင်ႇၵူၼ်းႁၢႆၵူၺ်းၼႆ ဢွၼ်ၵၼ်ယုမ်ႇယမ်ၵၼ်သေၵမ်း။ ၵမ်းၼႆႉ တႃႇလႆႈတြႃးမၢႆသၢမ်ၼႆႉသမ်ႉ ပေႃးဢမ်ႇၵူဝ်ပဵၼ် လွင်ႈယွင်ႇဝႃႈသေ မၢႆသၢမ်ၼႆႉသမ်ႉ ပေႃးဢမ်ႇၵူဝ်တၢႆ ပေႃးႁဵတ်းၵၢၼ်ဝိပသ်သၼႃႇ ၽႃႇဝၼႃႇတြႃး ပေႃးဢမ်ႇၵူဝ်တၢႆ တေလႆႈတြႃးယဝ်ႉ။ တၢႆၼႆႉတႄႉ ၽႂ်ၵေႃႈဢမ်ႇၵူဝ် တၵႃႇႁဝ်းၶဝ်ဝႃႈ ၵူဝ်ဢမ်ႇမေႃတၢႆၼႃႇ ၵူဝ်လႆႈတၢႆၼႂ်းလေႃးၽ တေႃးသ မေႃးႁ ၵူဝ်လႆႈတၢႆၵွင်ႈၵွင်ႈ လိုမ်းႁၢင်ႈလိုမ်းတူဝ်ၼႆၼႃႇ။ ပေႃးတၢႆၼႂ်းလေႃးၽ တေႃးသ မေႃးႁ ၵေႃႈ တူၵ်းၼရၵ်ႉပိတႃႇ ဢတုရၵႄႇ တေလႆႈသၢၼ်ႇၵမ်းလဵဝ်ယဝ်ႉ လီၵူဝ်ၼႃႇ။ ၵူဝ်ဢမ်ႇတၼ်းလႆႈတြႃးလႄႈ တၢႆပႅတ်ႈၵူၺ်း တၵႃႇႁဝ်းၶဝ်ဝႃႈ ယႃႇပေၵူဝ်တၢႆ။ ပေႃးတၢႆၼႂ်းတြႃးၼႆႉ ဢမ်ႇလႆႈတူၵ်းငရၢႆး ပိၵ်ႉတႃႇ ဢတုရၵႄႇ တေလႆႈသၢၼ်ႇ။ ပေႃးတၢႆၼႂ်းတြႃးၼႆႉ တိုၼ်းတေၵႂႃႇႁွတ်ႈထိုင်တီႈ မိူင်းၽီ တိုၼ်းတေလႆႈတြႃးပႃးလူးၵွၼ်ႇယဝ်ႉ။ ၵွပ်ႈပိူဝ်ႈၼႆ တႃႇလႆႈတြႃးၼႆႉ မီးသၢမ်ပိူင်။ ယႃႇပေၵူဝ် လွင်ႈယၢပ်ႇၽိုတ်ႇၶၢၼ်ၸႂ်ပိူင်ၼိုင်ႈ၊ ယႃႇပေၵူဝ် လွင်ႈပဵၼ်ယွင်ႇဝႃႈပိူင်ၼိုင်ႈ၊ ယႃႇပေၵူဝ် လွင်ႈတၢင်းတၢႆပိူင်ၼိုင်ႈၼႆ။ မိူဝ်ႈၼႆႉ လႆႈသႂ်ႇပၼ်ၸိုဝ်ႈႁူဝ်ၶေႃႈတြႃးဝႃႈ ယႃႇပေၵူဝ် ႁႂ်ႈႁူႉတူဝ်ၼႆ ပွတ်းပွတ်းတွၼ်ႈတွၼ်ႈၼေႃႈ။ တႃႇတေဢဝ်ႁဝ်းဢွၵ်ႇပူၼ်ႉမူၼ်ႉလွတ်ႈ ငရၢႆး ပိၵ်ႉတႃႇ ဢတုရၵႄႇ တေလႆႈသၢၼ်ႇၼႆႉ မီးတြႃးၵူၺ်း။ ပိူၼ်ႈဝႃႈတြႃး ႁဝ်းၵေႃႈဝႃႈတြႃး။ လွတ်ႈၼႂ်းၵႃႇထႃႇပႃႇလိ ထႅင်ႈပုၵ်ႈၵေႃႈ သိမ်းပၢင်တြႃးႁဝ်းဝႃႈၼေႃႈ။ သတ်ႉတူႇတု ဢပႃႇယေႇတု ဝုတ်ႉတတုၵ်ႉၶေႇတု သ သတ်ႉတူႇတု ဢပႃႇယေႇတု ဝုတ်ႉတတုၵ်ႉၶေႇတု သ ဢပတမ်ႇမၼေႇ ၵတွႃႇ တႃႇရေႇတိတိ ထမ်ႇမေႃး ယေႃး တပႃႇဝေႃး ဢၸိၼ်ႇတပေႃး တယႃႇတိ သတ်ႉတူႇတု လေးပါးကုန်သော အပါယ်ယေႇတု အပါယ်ဘုံတို့၌ ၎င်း၊ ဝုတ်ႉတတုၵ်ႉၶေႇတု သ ဝူၼ်ႉဆင်းရဲသုခတို့၌၎င်း၊ အပတမ်ႇမၼေႇ မကျရောက်သည်တို့ကို ၵတွႃႇပြု၍ တႃႇရေႇတိတိ လူနတ်နိဗ္ဗာန် သုံးတန် ရောက်အောင် ပို့ဆောင်တတ်သည် ဣတိ သတ္တမ ထိုကြောင့် သော သဘာဝေႃး ထိုသဘောတရားသည် ထမ်ႇမေႃး ထမ်ႇမ မည်၏။ တေလႆႈယုမ်ႇယမ်မၼ်းၼေႃႈ။ ပိူၼ်ႈဝႃႈတြႃး ႁဝ်းဝႃႈတြႃး။ တြႃးၼႆႉ မၼ်းမီးသၽေႃးၸိူင်ႉႁိုဝ်။ ပေႃးၸၢင်ႈဢဝ်ဝိပသ်သၼႃႇ ၽႃႇဝၼႃႇတြႃးၼႆၵေႃႈ သၽေႃးတြႃး ပရမတ်ႉထသၽႃႇဝ သၽေႃးတြႃး ယထႃႇၽူႇတၺၢၼ်ႇ တြႃးဢၼ်ၸရၼ်ႇမၢၼ်ႇ ႁဝ်းတေၶူပ်းထူပ်းႁၼ်တီႈၼႂ်းတူဝ်ၼႂ်းၸႂ်ႁဝ်းသေ တေလႆႈယုမ်ႇယမ်တြႃးမႃး။ တြႃးဢၼ်ႁဝ်းၵျၢင်ႉၵမ် ဝိပသ်သၼႃႇ ၽႃႇဝၼႃႇတြႃးၼၼ်ႉ ငရၢႆး ပိတ်ႉတႃႇ ဢတုရၵႄႇ တိရိတ်ႉသၢၼ်ႇ ဢပႄႇသီႇၶူင်းလႄႈသင်၊ ၵၢႆပဵၼ်ဝတ်ႉတုၵ်ႉၶ တူဝ်ဝတ်ႉတုၵ်ႉၶၸႂ်လႄႈသင်၊ ဢပတမ်ႇမၼေႇ ယႃႇပေႁႂ်ႈလႆႈတူၵ်းၽွတ်ႈထိုင်ၼၼ်ႉ ၵတွႃႇၼႆ တြႃးၼႆႉ တြႃးပဵၼ်လွင်ႈလီၶျွတ်ႈၵူၼ်းၽီပူၼ်ႉ ပေႃးၼႆ မၼ်းတေဢဝ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈယဝ်ႉ။ ဢိတိ တတမႃႇ ၵွပ်ႈပိူဝ်ႈမီးၸိူင်ႉၼင်ႇၼႆလႄႈ တႃႇရေႇတီႇတိ မိူင်းၵူၼ်းၵတ်းယဵၼ် မိူင်းၽီၵတ်းယဵၼ် မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ မၼ်းတေႁွပ်ႇယွင်ႈဢဝ်ႁဝ်းပႃးမိူဝ်း ႁွတ်ႈပွင်ႇၽႅဝ်ထိုင်ယဝ်ႉ။ တေႃႇတၽႃႇဝ ဢၼ်ပဵၼ်သၽေႃးတြႃးၼၼ်ႉ ထမ်ႇမေႃး ထမ်ႇမ မီးဢီႈ ၼႆၼႆႉ တေလႆႈယုမ်ႇယမ်မၼ်းၼေႃႈ။ ၵမ်းလိုၼ်းသုတ်းမႃးတႄႉၵေႃႈ တြႃးပဵၼ်လွင်ႈလီၶျွတ်ႈၵူၼ်းၽီပူၼ်ႉ ဢူဝ်း တႃႇၼ သီႇလ ႁႄ ၽႃႇဝၼႃႇတြႃးသေၼႆႉ ဢွၼ်ၵၼ်ၶတ်းၸႂ်ၽႄႈတိူၼ်းၼႃႈၵၢၼ်တြႃးၵႂႃႇ။ တႃႇလႆႈတြႃးၼႆႉ ပေႃးဢမ်ႇၵူဝ်သၢမ်ၵူဝ်ၼႆႉ တေလႆႈယဝ်ႉၼႆ ဢွၼ်ၵၼ်ဢဝ်ယေႃးၼိသေႃးမၼသိၵႃႇရ သႂ်ႇၸႂ်သေလႄႈ ယႃႇပေလူင်လိုမ်းၽြႃးတြႃးသင်ႇၶႃႇ၊ ယႃႇပေလူင်လိုမ်းတႃႇၼ သီႇလ ၽႃႇဝၼႃႇ၊ ယႃႇပေၵူဝ် ႁႂ်ႈႁူႉတူဝ်ၼႆ သုတ်းတီႈၼႆႈၼေႃႈ။ ၵမ်းလိုၼ်းသုတ်း ယွၼ်းသူးပၼ် သုၶိတႃႇႁေႃးထ တုၵ်ႉၶမုၵ်ႉသထႃႇ သုၶိတႃႇႁေႃးထ။ ႁႂ်ႈဢၼ်ၸဝ်ႈသြႃႇလူင်ႁဝ်းၶႃႈ ၸဝ်ႈသြႃႇဝႃႇလိင်ႇတႃႉလႄႈ မႄႈသႄႉသုၸႃႇတႃႇ မူႇၸုမ်းပီႈၼွင်ႉ ၸႂ်ၵမ်ႇမထၢၼ်း ဝဵင်းမိူင်းတူၼ်ႁဝ်းၶဝ်တင်းသဵင်ႈလႄႈ ပီႈၼွင်ႉပွၵ်ႉၵၢင် ပီႈၼွင်ႉပွၵ်ႉတူဝ်ၶဝ် တၵႃႇႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇ ဝႃႈဝၼ်းတၢင်းမိူဝ်းၼႃႈ ၵူႈၶိင်ႇၵူႈသူဝ်ႈ ၵူႈၶၢဝ်းယၢမ်းသေလႄႈ ဢမ်ႇၵႃး ႁႂ်ႈယူႇလီသုင်ဝၢၼ် ႁႂ်ႈယူႇလီၵိၼ်ဝၢၼ် ဢွၼ်ၵၼ်ႁဵတ်းၵၢၼ် ၽၢႆႇလေႃးၵၵေႃႈ ႁႂ်ႈၶိုၼ်ႈႁဵတ်းၵၢၼ်ၽၢႆႇထမ်ႇမတြႃး ပွၵ်ႈတေမႃး ႁႂ်ႈမႂ်ႇသုင်မိူၼ်ၵၼ် လွင်ႈၵတ်းယဵၼ်သၢမ်ပိူင် ဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ်ၵူၼ်းၵတ်းယဵၼ် ၽီၵတ်းယဵၼ် မၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ် ႁႂ်ႈပဵၼ်မႃး ၸိုင်ႈၼႃႈတၼ်ႇႁႃႇ ၵူႈၽဝၵူႈၸၢတ်ႈသေၵမ်း။ တုၵ်ႉၶမုၵ်ႉသထႃႇ တေႇၸၽဝၸၢတ်ႈၼႆႉ တေႃႇထိုင်ၵမ်းလိုၼ်းသုတ်း ၼမ်ႉတွၼ်းၽွၼ်းလီၵုသူဝ်ႇ ဢၼ်ႁဝ်းႁူမ်ႈၵၼ်လႆႈ သႂ်ႇၵၼ်လႆႈ လူႇလႆႈတၢၼ်း တႃႇၼ ဢၼ်ႁဝ်းလႆႈပႂ်ႉပႃးဝႆႉ သိၼ်သီႇလ ဢၼ်ႁဝ်းလႆႈၵျၢင်ႉၵမ်ဝႆႉ ၽႃႇဝၼႃႇ ဢၼ်ႁဝ်းလႆႈၵျၢင်ႉၵမ်ၵႂႃႇမိူဝ်းၼႃႈ ၵုသူဝ်ႇတၢင်းသဵင်ႈၸိူဝ်းၼၼ်ႉ ႁႂ်ႈမၼ်းၸူးဢွၼ်ဢဝ် ဢွၵ်ႇမူၼ်ႉပူၼ်ႉလွတ်ႈသေ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶသေ ၵမ်းလိုၼ်းသုတ်း ႁႂ်ႈၸူးၽူပ်ႉထူပ်းႁၼ်ထိုင် ၸၢၼ်ႇမၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ်ၶျၢမ်းသႃႇမိူၼ်ၵၼ်သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။